ပေႃးတေဢမ်ႇႁၼ်ၾႆးႁဝ်းၼႆၶႃႈ လၢႆးမွတ်ႇပႅတ်ႈၾႆးမၼ်းၼႆၶႃႈၼေႃႈ။ ၵေႃႈ ဢွၼ်တၢင်းသုတ်းၶႃႈၼေႃႈ ႁဝ်းၶႃႈ တွၼ်ႈတႃႇႁဝ်းၶႃႈ တေမႃးႁဵတ်းၶႃႈၼေႃႈ ႁဝ်းၶႃႈ ၶဝ်ႈမႃးၼႂ်းမႅတ်ႉသဵၼ်ႇၵျႃႇၶႃႈၼေႃႈ။ ၶဝ်ႈမႃးၶႃႈၼေႃႈ ၶဝ်ႈမႃးမႅတ်ႉသဵၼ်ႇၵျႃႇၶႃႈၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ မၼ်းတေၶဝ်ႈမႃးၵမ်းၶႃႈၼေႃႈ။ ၼႆႉၶႃႈၼေႃႈ ပေႃးၶဝ်ႈမႃးတီႈၼႆႈၶႃႈၼႃႇ မၼ်းတေပဵၼ်ၼႃႈတၢင်းၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈၶၢင်ႈၼိူဝ်ၼႆႉၶႃႈၼေႃႈ။ ၶျႅတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၼႆႈၶႃႈၼႃႇ။ ၼႆႉၶႃႈၼေႃႈ ၶႃႈၼႃႇ ၼိုင်ႈၶႃႈၼေႃႈ သွင် သၢမ်ၶႃႈၼေႃႈ မၼ်းၼႆႉၶႃႈၼေႃႈ ၶႃႈၼႃႇ တဵၵ်းၼႆႉၶႃႈၼေႃႈ ၶႃႈ ၶၢႆႉမႃးၽၼ်ႇၽၼ်ႇၼႆႉၶႃႈၼေႃႈ မၼ်းၶႃႈၼေႃႈ ပေႃးမၼ်းမႃးမီးဝႆႉၽၢႆႇၼႆႉၼႆၵေႃႈ မၼ်းၵေႃႈတေမွတ်ႇပႅတ်ႈယဝ်ႉၶႃႈၼေႃႈ ပိူၼ်ႈတေဢမ်ႇႁၼ်ဝႃႈ ႁဝ်းၶိုၼ်ႈလႅင်းယဝ်ႉၼႆၶႃႈၼေႃႈ ၼႆၶႃႈၼေႃႈ ႁဝ်းပိၵ်ႉဝႆႉယဝ်ႉၶႃႈၼႃႇ သင်ဝႃႈႁဝ်းၶိုၼ်ႈလႅင်းၵေႃႈ ပိူၼ်ႈတေဢမ်ႇႁၼ်ယဝ်ႉၼႆၶႃႈၼေႃႈ ၶႃႈၼႃႇ ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၵႃႈၼႆႉၼိုင်ႈၼႆၶႃႈၼေႃႈ ၶႃႈ ၶႅၼ်းတေႃႈ ၽၢၵ်ႇတိတ်းတၢမ်းလႄႈ ၵူတ်း သပ်ႉသၶရၢႆႉ ဝႆႉပၼ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။